မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉၶႃႈ ဢဝ်သၢႆမွၵ်ႇၶွင် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ မေးၶႄႇဢၼ်ႁႅင်းလႄႈ ၺႃးၽူဝ်ဢႃႇဝုတ်ႉတူၵ်းၼမ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းဢုတွၼ်းထႃးၼီး လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈၽိတ်းမေႃးၵၼ် တီႈၼႂ်းဝၢၼ်ႈတူင်ႇဢုတူမ် ဢိူင်ႇမၢၵ်ႇၶႅင်ႇ ၸႄႈဝဵင်းမိူင်း ၸႄႈတွၼ်ႈဢုတွၼ်းထႃးၼီး မိူင်းထႆးၶႃႈ။ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းၼႆၶႃႈၼေႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇယဝ်ႉၼႆ လႆႈၵႂႃႇႁူပ်ႉထူပ်းႁၼ်ပႃႈၼွႆႉ ဢႃႇယုလႆႈ 64 ပီၶႃႈ။ မၼ်းၼၢင်းၼႆႉၵေႃႈ လၢတ်ႈၼႄတီႈတၢင်းၾၢႆႇၽူႈမီးပုၼ်ႈၽွၼ်းဝႃႈ မီးၵူၼ်းတေၸူမ်ၼမ်ႉဢေႃႈၶႃႈၼႆၵေႃႈ လႆႈၵႂႃႇလၢၵ်ႈမၼ်းၶိုၼ်ႈမႃးယဝ်ႉၶႃႈ ၶိုၼ်ႈၾင်ႇၼမ်ႉမႃးယဝ်ႉၶႃႈၼႆ။ ၽိူဝ်ႇဝႃႈၵႂႃႇထိုင်ႁိမ်းၼွင်ၼမ်ႉၼၼ်ႉၼႆၵေႃႈ ႁူပ်ႉထူပ်းႁၼ် ၼၢင်းၵၢၼ်း ဢႃႇယုလႆႈ 40 ပီၶႃႈ ၼွၼ်းဝႆႉယူႇႁိမ်းႁွမ်းၼၼ်ႉၼႆၼေႃႈ ၼုင်ႈသိူဝ်ႈၽိုၼ်လဵဝ်ၵူၺ်းၶႃႈ ၵူၼ်ႇၵေႃႈဢမ်ႇၼုင်ႈၼႆၼေႃႈ မီးႁွႆးၸဵပ်းၸွမ်းၼႃႈလႄႈ ၸိူဝ်းၼႆႉ တၢင်းၾၢႆႇၸဝ်ႈၼႃႈတီႈၵေႃႈ ၸင်ႇလႆႈၵႂႃႇဢဝ်ၽႃႈၼႆႉၶႃႈၼႃႇ မႃးႁူမ်ႇမႃးပိၵ်ႉ ပၼ်မၼ်းၼၢင်းႁဵတ်းၼႆႁေၵေႃႈ ဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းယႃၼႆဢေႃႈ။ လႆႈတွင်ႈလႆႈထၢမ်ႁေၵေႃႈ ပႃႈၼွႆႉလၢတ်ႈၼႄဝႃႈ မိူဝ်ႈတႄႇတႄႇမၼ်းၼၼ်ႉၼႆဝႃႈ မၼ်းၼၢင်းႁေ ၼၢင်းၵၢၼ်းႁေ ယဝ်ႉၵေႃႈ ၼၢႆးၽွၼ်း ဢႃႇယု 34 ပီ ပဵၼ်ၽူဝ်ၶွင်ၼၢင်းၵၢၼ်း ပဵၼ်ၵူၼ်းလၢဝ်းၶႃႈ ၼင်ႈၵိၼ်ၵျေႃႇလွၵ်ႇၵွၵ်းၸွမ်းၵၼ် တီႈႁိမ်းႁွမ်းၼႃႈႁွင်ႈၶၢတ်ႈ။ ၽိူဝ်ႇဝႃႈၵိၼ်ၵျေႃႇလွၵ်ႇၵွၵ်းၵႂႃႇ သဵင်ႈမွၵ်ႈသွင်တဝ်ႈၸိူင်ႉၼႆဝႃႈ ၼၢင်းၵၢၼ်းလႄႈတင်းၵေႃႉပဵၼ်ၽူဝ်ၼႆႉၵေႃႈ ၽိတ်းၵၼ် လွင်ႈၶႅၼ်ၵၼ်ၶႃႈ။ ၼၢႆးၽွၼ်းမၢဝ်ႇလၢဝ်း ၽူႈၸၢႆးလၢဝ်းၼႆႉသမ်ႉၼႆ မီးသၢဝ်သၢဝ်ၼႆႉၶႃႈၼႃႇ မႃးဢုပ်ႇမႃးၵဝ်းၶဝ်ႈႁႃယူႇ ၵႆႉၵႆႉမီးယူႇ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၼၢင်းၵၢၼ်းၼႆႉၵေႃႈ သမ်ႉၶႅၼ် ၽိူဝ်ႇဝႃႈႁဵတ်းၼႆယဝ်ႉၵေႃႈ ၼၢႆးၽွၼ်းဢၼ်ဝႃႈၼမ်ႉၸႂ်လမ်ယဝ်ႉၵေႃႈ ႁဵတ်းတီႈမေးၶႃႈ တွႆႇတီႈမေးၼႃႇၼေႃႈ တွႆႇၵႂႃႇတွႆႇမႃးၵေႃႈ လၢၵ်ႈၵႂႃႇပႅတ်ႈၼႂ်းၼွင်ၼမ်ႉၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽိူဝ်ႇဝႃႈပႃႈၼွႆႉႁၼ်ယဝ်ႉၼႆၵေႃႈ တူၵ်းၸႂ်ဢႃႇၼေႃႈ ႁဵတ်းသင်ႁဵတ်းၸိူင်ႉၼၼ်ၼႃႇ သင်သင်ႁဵတ်းၼႆၼေႃႈ။ ၽိူဝ်ႇဝႃႈႁၼ်ႁဵတ်းၼၼ်ႁေၵေႃႈ မၼ်းၼၢင်းၼႆႉၵေႃႈ ႁိပ်ႈၼႅတ်ႈ လႅၼ်ႈၵႂႃႇလၢၵ်ႈဢဝ်ၼၢင်းၵၢၼ်းၼႆႉ ၶိုၼ်ႈၾင်ႇၼမ်ႉမႃးလႆႈၼေႃႈ။ ၵမ်းၼႆႉၵေႃႈ တိူင်ႇလၢတ်ႈတီႈၽူႈယႂ်ႇၵူၼ်းလူင်ဝၢၼ်ႈၶဝ် ၵမ်းလဵဝ်ၶႃႈ တွၼ်ႈတႃႇ ဢၼ်ၼၢႆးၽွၼ်းတႄႉၵေႃႈ ပၢႆႈၵႂႃႇၸိူင်ႉၼႆၶႃႈဢေႃႈ။ ဢေႃႈ ႁဵတ်းၼၼ်ႁေၵေႃႈၼႆ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵဵပ်းသၢၵ်ႈသေႇလၵ်းထၢၼ်မၼ်းႁေ ယဝ်ႉၵေႃႈ တေၸွမ်းႁႃတူဝ်ၼၢႆးၽွၼ်းၼႆႉ မႃးတွင်ႈထၢမ်လွင်ႈတၢင်းလႆႈႁူဝ်ယွႆႈယႅမ်ႉမၼ်း သိုပ်ႇၵႂႃႇဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပီႈၼွင်ႉႁဝ်းၶႃႈ ဢီးလူၾၢႆႇၵေႃႉပဵၼ်မေးႁႃႉ ဢီးလူၾၢႆႇၵေႃႉပဵၼ်ၽူဝ်ႁႃႉၼႆ ပၼ်တၢင်းႁၼ်ထိုင်မႃးဢိတ်းလူး။ ၶႃႈၵေႃႈဢၢၼ်ႇတူၺ်းၼႂ်းတၢင်းႁၼ်ထိုင်ၼေႃႈ မၢင်ၸိူဝ်းၵေႃႈဝႃႈ ဢလူၺ်း ၵူၼ်းမၢင်ၵေႃႉၼႆႉ ပေႃးဝႃႈၶီႈၶႅၼ်ၼႆၵေႃႈ ၶႅၼ်တႄႉၶႅၼ်ဝႃႈ ထိုင်တီႈယူႇယၢပ်ႇၵိၼ်းၸႂ်ၼေႃႈ။ မၢင်ပွၵ်ႈၼႆႉ ဢုပ်ႇၸွမ်းၽူႈယိင်းၵေႃႈဢမ်ႇလႆႈ ယၵ်ႉတူၺ်းၽူႈယိင်းၵေႃႈဢမ်ႇလႆႈ ယႃႇ ပေႃးဝႃႈႁဵတ်းၵၢၼ်ၸွမ်းၵၼ် မီးၽူႈယိင်းၼႆၵေႃႈဢမ်ႇလႆႈၼႆ ၸွမ်းၶႅၼ်ၸွမ်းဝႃႈၸွမ်းၽိတ်းၼႆ ၶၢၼ်ၸႂ်ၼႃႇၼႆ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ ဢလူၺ်း ယွၼ်ႉၵွပ်ႈပိူဝ်ႈပိူၼ်ႈႁၵ်ႉလႄႈ ပိူၼ်ႈၸင်ႇၶႅၼ်လူး ဢမ်ႇလီႁဵတ်းတီႈပိူၼ်ႈၸိူင်ႉၼၼ်ၼႆဢေႃႈ။ ပီႈၼွင်ႉၶဝ်လူး သမ်ႉႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တွၼ်ႈၼႆႉတီႈဢွၼ်ႇဢေႃႈ ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတီႈမိူင်းၶႅမ်ႇပူဝ်းတီးယႃးၶႃႈ။ ၼႂ်းဝၼ်းထီႉ 15 တေႃႇထိုင်ဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူင်းၵၢၼ်ႁူင်းငၢၼ်းတီႈဢေႇမၼ်းၼႆႉ သွင်တီႈၶႃႈ ပိူၼ်ႈၽၢဝ်ႇဝႃႈတေပိၵ်ႉယဝ်ႉၼႆၶႃႈဝႃႈ ႁဵတ်းႁႂ်ႈၵူၼ်းႁဵတ်းၵၢၼ်တင်းၼမ်တင်းလၢႆၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈႁဵတ်းၸိူင်ႉၼႆဢေႃႈ။ မီးၵူၼ်းမိူင်းၶႅမ်ႇပူဝ်းတီးယႃး မွၵ်ႈ 350 ၵေႃႉၼႆၶႃႈၼႃႇ လုၵ်ႉတီႈႁူင်းၵၢၼ်ႁၢႆႇထႅၵ်ႉ ဢႅမ်ႇၽႃႇရႄႇ ၼႂ်းပိုၼ်ႉတီႈဝဵင်း တူဝ်ႇရၼ်ႇယႃႇ မိူင်းပွႆးပဵတ်ႇ ၸႄႈတွၼ်ႈပၼ်းတဵၼ်းမဵၼ်းၸိူဝ်းၶႃႈ လႆႈဢွၼ်ၵၼ်ဢွၵ်ႇၼွၵ်ႈပိုၼ်ႉတီႈ မိူဝ်ႈဝၼ်းထီႉ 17 ၼၼ်ႉႁေၵေႃႈ တေၵႂႃႇႁႃၵၢၼ်ႁဵတ်းထႅင်ႈ တီႈၼႂ်းၽၼူမ်းပဵၼ်း လႄႈတင်းၵမ်ႇပူင်းၶျၼၢင်း ၼႆၼေႃႈ။ ဝၢႆးလင်သေ ၵၢၼ်တီႈၵဝ်ႇၼၼ်ႉ ပိူၼ်ႈတေပိၵ်ႉႁူင်းၵၢၼ်ႁူင်းငၢၼ်းယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၸိူဝ်းၶဝ်တႄႉၵေႃႈ မီးပဝ်ႉမၢႆ တေၵႂႃႇႁႃၵၢၼ်ႁႃငၢၼ်းထႅင်ႈတီႈမႂ်ႇ ႁဵတ်းၸိူင်ႉၼႆဢေႃႈ။ ၾၢႆႇၼိုင်ႈ ၸိူဝ်းၶဝ်ၵေႃႈ မႆႈၸႂ်မိူၼ်ၵၼ်ၼႆၶႃႈၼေႃႈ။ ပေႃးဝႃႈ ၶၢႆႉၵၢၼ်လုၵ်ႉတီႈၼိုင်ႈ ၵႂႃႇထႅင်ႈတီႈၼိုင်ႈၼႆၵေႃႈ လွင်ႈငိုၼ်းလွင်ႈတွင်းၼႆ ၸိူဝ်းၼႆႉၵေႃႈ ၵေႃႈမၼ်းတိူဝ်ႉၶိုၵ်ႉ ၾၢႆႇၼိုင်ႈၵေႃႈ ႁမ်ႉလူဝ်ႇလႆႈလဵင်ႉလူလုမ်းလႃး တူၺ်းထိုင်ၼႃႈႁေႃတေႃႇႁိူၼ်း ႁဵတ်းၸိူင်ႉၼႆ။ တၢင်းၾၢႆႇၸဝ်ႈၼႃႈတီႈ ၼႂ်းပိုၼ်ႉတီႈၼႆႉၵေႃႈ ပၵ်းတႃတူၺ်း သၢႆငၢႆငဝ်းလၢႆးလႄႈ လုမ်းလႃးတူၺ်းထိုင်ပၼ် လွင်ႈလွတ်ႈၽေး လွင်ႈငၢႆႈလူမ် ၶွင်ၵူၼ်းဝၢၼ်ႈၵူၼ်းမိူင်းယူႇ ႁဵတ်းၸိူင်ႉၼႆဢေႃႈ။ ဢၼ်ပဵၼ်ၵူၼ်းႁဵတ်းၵၢၼ်တီႈႁူင်းၵၢၼ် NTCC ၼႂ်းမိူင်းပွႆးပဵတ်ႇၼႆႉၵေႃႈ လၢတ်ႈဝႃႈ ႁူင်းၵၢၼ်ၼၼ်ႉၼႆႉ လႆႈပိုၼ်ၽၢဝ်ႇ ဢၼ်တေၵိုတ်းၵၢၼ်ငၢၼ်း ၼႂ်းဝၼ်းထီႉ 15 လိူၼ်ထူၼ်ႈ 8 ၵူၺ်းၵႃႈဝႃႈ ၵူၼ်းႁဵတ်းၵၢၼ်တႄႉၵေႃႈ ယင်းၸၢင်ႈႁဵတ်းၵၢၼ်လႆႈၵႂႃႇ တေႃႇထိုင်ဝၼ်းထီႉ 22 လိူၼ်ထူၼ်ႈ 10 ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ႁူင်းၵၢၼ်ၼၼ်ႉၵေႃႈ တေပိၵ်ႉထႅင်ႈယဝ်ႉ ႁဵတ်းၸိူင်ႉၼႆၶႃႈ။ ၵူၼ်းႁဵတ်းၵၢၼ်ၶဝ်ၼႆႉၵေႃႈ မႆႈဢူၵ်းမႆႈၸႂ်ၶႃႈၼေႃႈ။ ၾၢႆႇၼိုင်ႈ ပိူၼ်ႈၵေႃႈဝႃႈ ႁႂ်ႈလႆႈပၵ်းတႃပႂ်ႉတူၺ်း ၵဵဝ်ႇၵပ်းလွင်ႈငိုၼ်းယွတ်ႇတႅၼ်း ငိုၼ်းၵႃႈၸၢင်ႈ ဢၼ်ၵိုင်ႇလီလၢႆလၢႆလႄႈ ၸိူင်ႉၼႆၼႆႉၼေႃႈ ႁႂ်ႈပီႈၼွင်ႉႁႅင်းၵၢၼ်ၼႆႉ ၸၢင်ႈလႆႈႁပ်ႉၽွၼ်းပၢင် ၽွၼ်းလီသုၼ်ႇလႆႈ ၸွမ်းၼင်ႇဢၼ်ပၵ်းပိူင်မၢႆမီႈ တမ်းဝၢင်းဝႆႉၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵူၼ်းႁဵတ်းၵၢၼ် ၵေႃႉၼိုင်ႈၼေႃႈ ၵေႃႈလၢတ်ႈဝႃႈ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 8 ၼၼ်ႉၼႆႉ ၶဝ်ၵေႃႈလႆႈႁပ်ႉၶၢဝ်ႇၼၼ်ႉၼႃႇ ဝႃႈႁူင်းၵၢၼ်ႁူင်းငၢၼ်းၼႆႉ တေပိၵ်ႉယဝ်ႉ ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၶဝ်ၵေႃႈပဵၼ်ဢၼ်တူၵ်းၸႂ်ၼႆၶႃႈၼေႃႈ။ လႆႈႁူႉဝႃႈ ႁူင်းၵၢၼ်ဢၼ်တီႈၶဝ်ႁဵတ်းၵၢၼ်ယူႇၼၼ်ႉၼႆႉ မီးမႃးၶၢဝ်းတၢင်းထိုင် 11 ပီ ၸိူင်ႉၼႆၶႃႈ။ သေၵေႃႈ သမ်ႉမႃးပိုၼ်ၽၢဝ်ႇၸိူင်ႉၼႆၼႆႉ လိူဝ်သေဝႃႈ ႁဵတ်းႁႂ်ႈၵူၼ်းၼႆႉ ႁၢမ်းၵၢၼ်ၵႂႃႇယဝ်ႉၵူၺ်းဢမ်ႇၵႃး ဢၼ်ႁဵတ်းၵၢၼ်ၸွမ်းၵၼ်မႃး မိုတ်ႈၵၼ်ၵိုဝ်းၵၼ်လႄႈ ၸိူင်ႉၼႆၵေႃႈ သမ်ႉလႆႈၽၢတ်ႇလႆႈၽႄၵၼ်ၼႆ ၵေႃႈမီးလွင်ႈမွၵ်ႇလၢတ်ႈ ၶေႃႈၵႂၢမ်းသူင်ႇသင်ႇၵၼ်ဝႃႈသင်ဝႃႈၸိူင်ႉၼႆ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်သၢႆငၢႆငဝ်းလၢႆး ၵဵဝ်ႇၵပ်းလွင်ႈပၢႆးမၢၵ်ႈမီးၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ၶႃႈလႆႈႁၼ်ၶၢဝ်ႇႁူဝ်ၼႆႉၼႆၵေႃႈ ပဵၼ်ဢၼ်တူၵ်းၸႂ်တႄႉတႄႉၶႃႈၼႃႇ ပီႈၼွင်ႉႁဝ်းၶႃႈ။ တၢင်းၾၢႆႇလဝၵ တီႈမိူင်းထႆးၼႆႉၶႃႈ ၶဝ်ၵူတ်ႇထတ်းၶွမ်ႇပၼီႇ ႁပ်ႉယိုၼ်ႈဝီႇသႃႇ ဢၼ်မီးလွင်ႈႁဵတ်းၽိုၼ်လိၵ်ႈၽိုၼ်လၢႆး ဢၼ်တူႉဢၼ်ပွမ်မၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ၼႂ် လႃႈ 10 မူင်းၶိုင်ႈၼၼ်ႉ ตม. 3 ၶႃႈ လႆႈႁူမ်ႈၵၼ်သပ်းၸႅင်ႈၶၢဝ်ႇ ဝၢႆးလင်သေ ၶဝ်ႈၵူတ်ႇထတ်းၶွမ်ႇပၼီႇၶႃႈၼေႃႈ။ လႆႈႁူႉဝႃႈ ဢၼ်ၶဝ်ႈၵႂႃႇတီႉၺွပ်းၵုမ်းတူဝ်တႄႉၵေႃႈ ပဵၼ်မိူဝ်ႈဝၼ်းထီႉ 12 လိူၼ်ထူၼ်ႈ 8 ၶႃႈ။ ၶဝ်ႈၵူတ်ႇထတ်းတီႈၶွမ်ႇပၼီႇ ပေႃးရိသတ်း ဢၼ်ပၼ်တီႈၵိူဝ်းၵုမ်ၾၢႆႇလွင်ႈယိုၼ်ႈဝီႇသႃႇ တီႈၼိုင်ႈ ၼႂ်းပိုၼ်ႉတီႈၶဵတ်ႇသၢႆမႆ မိူင်းၵွၵ်ႇ ၵုင်းထဵပ်ႈၶႃႈ။ ယဝ်ႉၵေႃႈ မီးလွင်ႈၵူတ်ႇထတ်းယိုတ်းပႃး ဢၼ်တီႈၶဝ်ၸုမ်ႈမႃး ဢၼ်တွၵ်ႇၸုမ်ႈၼၼ်ႉၶႃႈၼႃႇ ဢမ်ႇဝႃႈတေပဵၼ် ၸုမ်ႈပၢၼ်ႇယေးငိုၼ်းဝႃႈ ၸုမ်ႈႁွင်ႈၵၢၼ် လၢႆလၢႆႁွင်ႈၵၢၼ် လႄႈ ၽိုၼ်လိၵ်ႈၽိုၼ်လၢႆး ၾၢႆႇတၢင်းၵၢၼ်ငိုၼ်း ဢၼ်တူႉဢၼ်ပွမ်မၼ်းၸိူဝ်းၼႆႉ မွၵ်ႈ 20 ၽိုၼ် လႄႈ ၶိူင်ႈၶွမ်ႇပိဝ်ႇတိူဝ်ႇ မွၵ်ႈသီႇၶိူင်ႈ ႁဵတ်းၼႆဢေႃႈ။ ၼႆႉၵေႃႈ လႆႈႁူႉဝႃႈ ပိုၼ်ႉတီႈတီႈၼႆႈၼႆႉၼႆႉ ၶဝ်ၵေႃႈၸတ်းၵၢၼ်ပၼ် ၽိုၼ်လိၵ်ႈၽိုၼ်လၢႆး ဢေႇၵသၢၼ် ဢၼ်တူႉဢၼ်ပွမ်မၼ်းၶႃႈ ပိူဝ်ႈတႃႇတၢင်ႇယိုၼ်ႈယွၼ်းဝီႇသႃႇ တႃႇၵႂႃႇႁဵတ်းၵၢၼ် ၼွၵ်ႈဝၢၼ်ႈၼွၵ်ႈမိူင်း ႁဵတ်းၸိူင်ႉၼႆၼေႃႈ။ လႆႈႁူႉဝႃႈ မီးၵူၼ်းတူၵ်းပဵၼ်ယိူဝ်ႇၼႆႉ မွၵ်ႈ 400 ၵေႃႉၶႃႈၼႃႇ။ ၶွမ်ႇပၼီႇဢၼ်ၼႆႉၼႆႉ ၶဝ်ၵေႃႈတေသွၼ်ႇၵႃႈမၼ်းၶႃႈၼေႃႈ ၼိုင်ႈၵေႃႉလႂ်ၼႆႉ မွၵ်ႈ 40,000 ဝၢတ်ႇ ႁဵတ်းၸိူင်ႉၼႆ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈငိုၼ်း ဢၼ်လႆႈလူႉသုမ်းၵႂႃႇတင်းမူတ်းၼႆႉၵေႃႈ တေတူၵ်းယူႇမွၵ်ႈ 16 လၢၼ်ႉဝၢတ်ႇ လႄႈ ၸိူင်ႉၼႆၶႃႈ။ လွင်ႈႁဵတ်းတၢင်းသၢင်ႈဢၼ်ၼႆႉၼႆႉၼႆႉ မီးတၢင်းၽိတ်းႁူမ်ႈၵၼ် ႁဵတ်းၽိုၼ်လိၵ်ႈၽိုၼ်လၢႆး ဢၼ်တူႉဢၼ်ပွမ် ယဝ်ႉၵေႃႈ ပွမ်ၸုမ်ႈ ႁဵတ်းၸုမ်ႈဢၼ်တူႉဢၼ်ပွမ်မၼ်းလႄႈ ၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းႁေ ၶပ်းၶိုင်ၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ႁၼ်ၶၢဝ်ႇငၢဝ်းဢၼ်ၼႆႉၵေႃႈ လီတူၵ်းၸႂ်ၶႃႈၼေႃႈ။ ပီႈၼွင်ႉႁဝ်းၶဝ် ၸိူဝ်းတေၵႂႃႇႁဵတ်းဝတ်းႁဵတ်းဝႂ် ၵႂႃႇႁဵတ်းဝီႇသူင်ႇဝီႇသႃႇလႄႈ ၸိူဝ်းၼႆႉၵေႃႈ ယႃႇလိုမ်းထတ်းတူၺ်းလီလီၶႃႈၼေႃႈ။ ပေႃးၺႃးဢၼ်တူႉဢၼ်ပွမ်မၼ်းၼႆ မၼ်းယၢပ်ႇယဝ်ႉယၢပ်ႇထႅင်ႈၶႃႈၼေႃႈ ငိုၼ်းၵေႃႈသဵင်ႈဝႃႈ ၸိူင်ႉၼႆၼႆၶႃႈၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၼႆၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။